ၵေႃႉပဵၼ်ၽူဝ် ႁၼ်ၵေႃႉပဵၼ်မေး ဢွၼ်ႇၽူႈၸၢႆးတၢင်ႇၵေႃႉ မႃးပလူႉထိုင်တီႈႁွင်ႈလႄႈ ၵေႃႉပဵၼ်ၽူဝ်ၵေႃႈ ဢမ်ႇတၵ်ႉသဵင်သေ ၼင်ႈပႂ်ႉၼႃႈႁွင်ႈယဝ်ႉၵေႃႈ ထွမ်ႇသဵင်ၶၢင်းၵေႃႉပဵၼ်မေးမၼ်း တေႃႇထိုင်ၶႃသမ်ႉပေႃးၸီးၵၼ်ယဝ်ႉလႄႈ ႁိုင်ထိုင် 4 ၸူဝ်ႈမူင်းၵမ်းလဵဝ် ဝႃႈၼႆၶႃႈ။ ပေႃးပဵၼ်ပီႈၼွင်ႉႁဝ်းၶဝ်ၶႃႈလူး ႁၼ်ၽူႈၸၢႆးတၢင်ႇၵေႃႉ မႃးၸီးမေးႁဝ်းၸိူင်ႉၼႆသေ သဵင်ၶၢင်းမၼ်းသမ်ႉပေႃးၸွတ်ႇႁွင်ႈၸိူင်ႉၼႆ ၸွင်ႇတေၼင်ႈသေတူၺ်းလႆႈယူႇၶႃႈႁိုဝ်။ ပိူင်ပဵၼ်လွင်ႈတၢင်းဢၼ်ၼႆႉတႄႉၵေႃႈ လႆႈပဵၼ်ၵႂႃႇတီႈၼႂ်းၸိုင်ႈထႆးတီႈၼိုင်ႈ ဝႃႈၼင်ႇၼႆသေ ပိူင်ပဵၼ်လွင်ႈတၢင်းမၼ်းတႄႉၵေႃႈ မီးၵူႈႁၵ်ႉသွင်ၵေႃႉၽူဝ်မေး သွင်ၽူဝ်မေးၼႆႉသမ်ႉ ဢဝ်ၵၼ်မႃးလႆႈလၢႆပီယဝ်ႉသေလႄႈ မီးလုၵ်ႈႁူမ်ႈၵၼ်ဝႆႉ လုၵ်ႈၶႃၼၼ်ႉၵေႃႈ တေမီးဝႆႉမွၵ်ႈ 4-5 ၶူပ်ႇၼႆႉယဝ်ႉသေ ၶႃသွင်ၵေႃႉၽူဝ်မေးၼႆႉသမ်ႉ ၵႂႃႇၸဝ်ႈႁွင်ႈ ၶၢတ်ႈႁွင်ႈယူႇဝႆႉတီႈၼိုင်ႈၼႆၶႃႈ။ ၵွႆးယူႇႁိုင်မႃးၵေႃႈ ၵေႃႉပဵၼ်ၽူဝ်ၼႆႉ ႁၼ်ၵေႃႉပဵၼ်မေး ပႅၵ်ႇပိူင်ႈမႃးတိၵ်းတိၵ်းလႄႈ မိူၼ်ႁၢင်ႈလႅပ်ႈမီးၸူႉမီးၸူဝ်းလႄႈ မိူၼ်ႁၢင်ႈလႅပ်ႈပၼ်ပိူၼ်ႈပလူႉမႃးလၢႆပွၵ်ႈယဝ်ႉ ဝႃႈၼင်ႇၼႆသေ ၵေႃႉပဵၼ်ၽူဝ်ၵေႃႈ မီးလွင်ႈထၢင်ႇပိူင်ႈၼိူဝ်ၵေႃႉပဵၼ်မေးၼင်ႇၼႆလႄႈ ဝၼ်းၼိုင်ႈ ၵေႃႉပဵၼ်ၽူဝ်ၼႆႉ ၸင်ႇပႅတ်ႉၵေႃႉပဵၼ်မေးမၼ်းဝႃႈ တေပွၵ်ႈမိူဝ်းလဵပ်ႈပေႃႈမႄႈၽၢႆႇမၼ်း မွၵ်ႈ 2 ဝၼ်းၼႆႉၼႆလႄႈ ၵေႃႉပဵၼ်ၽူဝ်ၼၼ်ႉသမ်ႉ ၸင်ႇလၵ်ႉၵႂႃႇမႅပ်ႈဝႆႉတီႈႁိမ်းၶၢင်ႈႁွင်ႈဢူၺ်းၵေႃႉမၼ်း ႁိမ်းၶၢင်ႈႁွင်ႈဢၼ်ၶႃယူႇသဝ်းၼၼ်ႉသေ ႁွင်ႈဢၼ်မၼ်းၵႂႃႇမႅပ်ႈၼၼ်ႉၵေႃႈ တေႃႇတေၶႅၼ်ၵၼ်ၽႃႇဢုတ်ႇၵူၺ်းၼႆၶႃႈ။ ၽိူဝ်ႇၶမ်ႈၶမ်ႈမႃးၵေႃႈ ၵေႃႉပဵၼ်ၽူဝ်ၼႆႉ လႆႈႁၼ်ဝႃႈ ၵေႃႉပဵၼ်မေးၼႆႉ ထူဝ်းႁွင်ႉၽူႈၸၢႆးၵေႃႉၼိုင်ႈ မႃးထိုင်တီႈႁွင်ႈမၼ်းသေ မိူဝ်ႈၽွင်းၼၼ်ႉ ၵေႃႉပဵၼ်ၽူဝ်ၼႆႉၵေႃႈ တိုၼ်းဝႃႈ ဢမ်ႇၵႂႃႇႁၢမ်ႈ ဢမ်ႇၵႂႃႇတၵ်ႉသဵင်သင်လႄႈ ငွႆးပႂ်ႉထွမ်ႇတူၺ်းသဵင်မၼ်း ယူႇတီႈၼႂ်းႁွင်ႈၼၼ်ႉၼႆၶႃႈ။ ဝၢႆးသေဝႃႈ ၽူႈၸၢႆးၵေႃႉၼၼ်ႉ ၶဝ်ႈႁွင်ႈၵႂႃႇယဝ်ႉၵေႃႈ သဵင်မၼ်းမေႃးၵူၵ်ႉၵူၵ်ႉၵၵ်ႉၵၵ်ႉ ၵမ်းဢွၼ်ႇၼိုင်ႈၵူၺ်းသေ ယူႇယူႇၵေႃႈ သဵင်ၸီးၵၼ်လင်မႃး သဵင်မၼ်းသမ်ႉပေႃးမေႃးပၢပ်ႈပၢပ်ႈလႄႈ ၵေႃႉပဵၼ်မေးၼၼ်ႉၵေႃႈ သဵင်ၶၢင်းမၼ်းသမ်ႉပေႃးၸီးပေႃးလႅမ်လူင်ဝႆႉ ဝႃႈၼင်ႇၼႆ။ ၽၢႆႇၵေႃႉပဵၼ်ၽူဝ်တႄႉၵေႃႈ ဢမ်ႇတၵ်ႉသဵင်လႃးလႃးသေ ပၼ်ႁႂ်ႈၽူႈၸၢႆးၵေႃႉၼၼ်ႉ ႁမ်ႉပၼ်မေးမၼ်းသေ ထွမ်ႇသဵင်ၶၢင်းၵေႃႉပဵၼ်မေးမၼ်းယူႇၼႆၶႃႈ။ ၶႃသွင်ၵေႃႉၼၼ်ႉ ႁမ်ႉၵၼ်လႄႈ ယူႇတီႈၼႂ်းႁွင်ႈၼၼ်ႉၸွမ်းၵၼ်ၵေႃႈ ႁိုင်ထိုင် 4 ၸူဝ်ႈမူင်းၵမ်းလဵဝ်သေ ဝၢႆးသေဝႃႈ ၶႃဢွၵ်ႇႁွင်ႈမႃးယဝ်ႉၵေႃႈ ၵေႃႉပဵၼ်ၽူဝ်ၼႆႉၵေႃႈ ဢွၵ်ႇႁွင်ႈမႃးသေ ထၢႆႇဝီႇတီႇဢူဝ်ႇမၼ်းဝႆႉၼႆၶႃႈ။ မိူဝ်ႈၽွင်းၼၼ်ႉ ၵေႃႉပဵၼ်ၽူဝ်ၼႆႉၵေႃႈ ထၢႆႇတင်းဝီႇတီႇဢူဝ်ႇသေ ထၢမ်ၵေႃႉပဵၼ်မေးဝႃႈ ယွၼ်ႉသင်လႆႈႁဵတ်းၸိူင်ႉၼႆၵႂႃႇလႃႇ၊ ဢမ်ႇဢီးလူႁဝ်းလႄႈ ဢမ်ႇဢီးလူၵေႃႉပဵၼ်လုၵ်ႈသူႁႃႉ၊ သူႁဵတ်းၼႆမႃးႁင်းၵၼ်လၢႆပွၵ်ႈယဝ်ႉလႃႇၼႆၵေႃႈ ၵေႃႉပဵၼ်မေးၼၼ်ႉတႄႉၵေႃႈ ဢမ်ႇတၵ်ႉသဵင်တၵ်ႉပၢၵ်ႇသင်သေၵမ်းသေ ၵေႃႉပဵၼ်ၽူဝ်ၼၼ်ႉၵေႃႈ ၸင်ႇၸႂ်ႉမၼ်းၵႂႃႇပိုတ်ႇႁွင်ႈလႄႈ မိူဝ်ႈၵေႃႉပဵၼ်ၽူဝ်ၶဝ်ႈၵႂႃႇတီႈၼႂ်းႁွင်ႈၼၼ်ႉၵေႃႈ ၼိူဝ်ၽႃၵွပ်ႇၼၼ်ႉ သမ်ႉပေႃးမီးၼမ်ႉယမ်ႇပေႇယေႇလူင်ဝႆႉ ဝႃႈၼင်ႇၼႆ။ ၵေႃႉပဵၼ်ၽူဝ်တႄႉၵေႃႈ ဢမ်ႇဢဝ်တၢင်းၽိတ်းသင်တီႈၵေႃႉပဵၼ်မေးသေ ပႅတ်ႈမေးမၼ်းၵမ်းလဵဝ်လႄႈ လုၵ်ႈၼၼ်ႉၵေႃႈ မၼ်းတေၵေႃႈဢဝ်လႄႈ မၼ်းတေၵေႃႈလုမ်းလႃး ဢမ်ႇပၼ်ၵေႃႉပဵၼ်မေးမၼ်းၼႆႉဢဝ်ၵႂႃႇၼႆၶႃႈ။ ဝၢႆးမႃး ၽူႈၸၢႆးၵေႃႉဢၼ်လႄႇမႃးပလူႉပၼ်ၽူႈယိင်းၵေႃႉၼႆႉၵေႃႈ ပွၵ်ႈမိူဝ်းႁႃလုၵ်ႈႁႃမေးမၼ်းၶိုၼ်းသေ ၵေႃႉပဵၼ်ၽူဝ်ပဵၼ်လုၵ်ႈမၼ်းၵေႃႈ ပႅတ်ႈမၼ်းသေ ၽူႈယိင်းၵေႃႉၼႆႉတႄႉၵေႃႈ ဝၢႆးလိုၼ်းမႃး ဢမ်ႇမီးၽႂ်ဢဝ်ၼႆၶႃႈ။ ပေႃးပဵၼ်ပီႈၼွင်ႉႁဝ်းၶဝ်ၶႃႈလူး ႁၼ်ပိူၼ်ႈမႃးပလူႉမေးႁဝ်းထိုင်ႁွင်ႈၸိူင်ႉၼႆသေ သဵင်ၶၢင်းမၼ်းသမ်ႉပေႃးၸွတ်ႇႁွင်ႈၸိူင်ႉၼႆ ၸွင်ႇတေၼင်ႈထွမ်ႇသေတူၺ်းလႆႈ မိူၼ်ၼင်ႇၽူႈၸၢႆးၵေႃႉၼႆႉယူႇၶႃႈႁိုဝ်။ ၵဵဝ်ႇၵပ်းဝီႇတီႇဢူဝ်ႇႁူဝ်ၼႆႉသေ ပီႈၼွင်ႉၶဝ်မီးၶေႃႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းမွၵ်ႇလၢတ်ႈၼႄဝႆႉၶႃႈ။